ၸိူဝ်းဢၼ်ႁူႉၸႅင်ႈၼႂ်းၶၼ်ႇထႃႇႁႃႈပႃး တေဢမ်ႇယုမ်ႇသြႃႇ မေႃၽိတ်ႈ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မီးၵျူဝ်ႇမီးၵိင်း။ ၶၼ်ႇထႃႇႁႃႈပႃး ဢၼ်ဝႃႈၼႆႉသမ်ႉ ပဵၼ်သင်လၢႆလၢႆ။ ၶၼ်ႇထႃႇႁႃႈပႃး ဢၼ်ဝႃႈၼႆႉသမ်ႉ ပဵၼ် ၼိုင်ႈ ႁၢင်ႈၽၢင်တူဝ်ၶိင်းၶွင်ႁဝ်း တင်းသဵင်ႈတင်းမူတ်း ၼႆႉၸိုဝ်ႈဝႃႈ ရူႇပၶၼ်ႇထႃႇ။ သွင် လွင်ႈၵျေႃႇ လွင်ႈသိူဝ်း လွင်ႈမူၼ်ႈ လွင်ႈတုၵ်ႉၶၶၢၼ်ၸႂ် လွင်ႈၵပ်းၵိၼ်းၸႂ် လႄႈ လွင်ႈဢၼ်ဢမ်ႇၸႂ်ႈလွင်ႈၵျေႃႇလွင်ႈသိူဝ်း လႄႈ လွင်ႈဢၼ်ဢမ်ႇၸႂ်ႈလွင်ႈတုၵ်ႉလွင်ႈၶီ ၸိူဝ်းၼႆႉ ၸိုဝ်ႈဝႃႈ ဝေႇတၼႃႇၶၼ်ႇထႃႇ။ သၢမ် လွင်ႈမၢတ်ႈမၢႆတွင်း လွင်ႈဢၼ်ႁဝ်းလႆႈႁူႉလႆႈႁၼ် လႆႈထွမ်ႇလႆႈငိၼ်း လႆႈတူဝ်ထူပ်းမႃးသေ မၢတ်ႈမၢႆတွင်းဝႆႉ၊ လွင်ႈဢၼ်ႁဝ်းလႆႈႁဵၼ်းလႆႈသွၼ် လႆႈဢၢၼ်ႇလႆႈၵျၢၵ်ႈသေ မၢတ်ႈမၢႆတွင်းဝႆႉ ၸိူဝ်းၼႆႉ ပဵၼ်လွင်ႈဝၼ်းလင် ၸိုဝ်ႈဝႃႈ ပဵၼ်သၺ်ႇၺႃႇၼၶၼ်ႇထႃႇ။ ဢၼ်ထီႉသီႇ လွင်ႈဝူၼ်ႉပုင်တႅင်ႇ လွင်ႈဢၼ်ႁဝ်းဝူၼ်ႉႁဵတ်းသၢင်ႈၶိုင်ပွင်လူင်းၵႂႃႇၽၢႆႇၼႃႈၸိူဝ်းၼၼ်ႉ ႁဝ်းဝူၼ်ႉၵႂႃႇတၢင်းၼႃႈၸိူဝ်းၼၼ်ႉ လွင်ႈဝူၼ်ႉၵႂႃႇတၢင်းၼႃႈၶွင်ႁဝ်းၸိူဝ်းၼၼ်ႉ ႁွင်ႉဝႃႈ သင်ႇၶႃႇရၶၼ်ႇထႃႇ။ ႁႃႈ လွင်ႈႁပ်ႉႁူႉ လွင်ႈႁပ်ႉႁူႉတၢင်းတႃ လွင်ႈႁပ်ႉႁူႉတၢင်းႁူ လွင်ႈႁပ်ႉႁူႉတၢင်းၶူႈလင် လွင်ႈႁပ်ႉႁူႉတၢင်းလိၼ်ႉ လွင်ႈႁပ်ႉႁူႉတၢင်းတူဝ်ၶိင်း လွင်ႈႁပ်ႉႁူႉတၢင်းၸႂ် ၸိူဝ်းၼႆႉႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ။ ၸိူဝ်းၼႆႉၸိုဝ်ႈဝႃႈ ၶၼ်ႇထႃႇႁႃႈပႃး။ ၽူႈၵူၼ်းၵေႃႉဢၼ်ႁူႉၸႅင်ႈၼႂ်းၶၼ်ႇထႃႇႁႃႈပႃးၸိူဝ်းၼႆႉယဝ်ႉ တေႁၼ်ထိုင်ဝႃႈ ႁၢင်ႈၽၢင်တူဝ်ၶိင်းၼႆႉ ဢမ်ႇၸႂ်ႈၶွင်ႁဝ်း။ လွင်ႈၵျေႃႇ လွင်ႈသိူဝ်း လွင်ႈတုၵ်ႉ လွင်ႈၶီ လွင်ႈဢၼ်ဢမ်ႇၸႂ်ႈလွင်ႈၵျေႃႇလွင်ႈသိူဝ်း ဢမ်ႇၸႂ်ႈလွင်ႈတုၵ်ႉလွင်ႈၶီၸိူဝ်းၼၼ်ႉ ဢမ်ႇၸႂ်ႈၶွင်ႁဝ်း။ လွင်ႈမၢတ်ႈမၢႆတွင်း လွင်ႈဢၼ်ႁဝ်းလႆႈႁူပ်ႉ လႆႈႁၼ် လႆႈတူဝ်ထူပ်း ၸိူဝ်းၼၼ်ႉသေ မၢတ်ႈမၢႆတွင်းဝႆႉ၊ လွင်ႈဢၼ်ႁဝ်းလႆႈဢၢၼ်ႇ လႆႈၵျၢၵ်ႈ လႆႈႁဵၼ်း လႆႈသွၼ် လႆႈထွမ်ႇ လႆႈငိၼ်းသေ မၢတ်ႈမၢႆတွင်းဝႆႉ ၸိူဝ်းၼႆႉ ဢမ်ႇၸႂ်ႈၶွင်ႁဝ်း။ လွင်ႈဢၼ်ႁဝ်းဝူၼ်ႉၶိုင်ပွင်ပုင်တႅင်ႇလူင်းၵႂႃႇပႃႈၼႃႈၸိူဝ်းၼၼ်ႉ တင်းသဵင်ႈတင်းမူတ်း ဢၼ်ႁဝ်းဝူၼ်ႉဝႆႉ ၶိုင်ပွင်ဝႆႉ ဢဵၼ်းဢၢၼ်းဝႆႉ တၢင်းဝူၼ်ႉၸိူဝ်းၼၼ်ႉ မၼ်းပဵၼ်တၢင်းဝူၼ်ႉဢၼ်ႁဝ်းဝူၼ်ႉလူင်းၵႂႃႇပႃႈၼႃႈသေ လွင်ႈတၢင်းဝူၼ်ႉၸိူဝ်းၼႆႉ လွင်ႈၶိုင်ပွင်ၸိူဝ်းၼႆႉ ဢမ်ႇၸႂ်ႈၶွင်ႁဝ်း။ လွင်ႈႁပ်ႉႁူႉ လွင်ႈႁပ်ႉႁူႉတၢင်းတႃ ႁပ်ႉႁူႉတၢင်းႁူ တၢင်းၶူႈလင် တၢင်းလိၼ်ႉ တၢင်းတူဝ် တၢင်းၸႂ် တင်းသဵင်ႈတင်းမူတ်းၼႆႉ ဢမ်ႇၸႂ်ႈၶွင်ႁဝ်း။ ၵွပ်ႈပိူဝ်ႈလွင်ႈတင်းသဵင်ႈတင်းမူတ်း ၼႂ်းၶၼ်ႇထႃႇႁႃႈပႃး တင်းသဵင်ႈတင်းမူတ်းၸိူဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းလႄႈ တီႈႁၢင်ႈၽၢင်တူဝ်ၶိင်းႁဝ်းၵေႃႈယဝ်ႉ တီႈတၢင်းဝူၼ်ႉၶွင်ႁဝ်းၵေႃႈယဝ်ႉ လွင်ႈသင်သင် ဢၼ်ႁဝ်းႁပ်ႉႁူႉတီႈတူဝ်တီႈၸႂ် တင်းသဵင်ႈတင်းမူတ်းၸိူဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းသေမဵဝ်း။ ၵွပ်ႈၼၼ်လႄႈ ၽူႈႁူႉၸႅင်ႈၼႂ်းၶၼ်ႇထႃႇႁႃႈပႃး တေဢမ်ႇယုမ်ႇလွင်ႈသြႃႇ မေႃၽိတ်ႈ မေႃၽိူဝ်ႉ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မီးၵျူဝ်ႇမီးၵိင်းၸိူဝ်းၼၼ်ႉ။ ၵွပ်ႈလွင်ႈသင် ၵူၼ်းႁဝ်းၶႃႈၼႆႉ ပေႃးဝႃႈႁၢင်ႈၽၢင်ႁဵဝ်ႇယုၼ်ႈယွၼ်ႇယၢၼ်မႃး လႆႈထူပ်းၽေးၶဵၼ်ၸွမ်းၼွၵ်ႈတူဝ် ၸိူဝ်းၼႆႉၵေႃႈ တေမီးတၢင်းႁၼ်ဝႃႈ ၵျူဝ်ႇၵိင်းတူဝ်ၸဝ်ႈၵဝ်ႇဢမ်ႇလီ၊ ၵွပ်ႈၵျူဝ်ႇၵိင်းဢမ်ႇလီလႄႈ ၸင်ႇၵႆႉထူပ်းၽေး ၸိူဝ်းၼႆႉသေ ဢွၼ်ၵၼ်ၵႂႃႇႁႃသြႃႇ မေႃၽိတ်ႈ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မီးၵျူဝ်ႇမီးၵိင်းသေ မီးၵျူဝ်ႇမီးၵိင်း တႆႈတဵၼ်းတႆႈဢၢင်း ၸိူဝ်းၼႆႉသေ ႁဵတ်းႁႂ်ႈ ၽေးၶဵၼ်တင်းမူတ်း ဢမ်ႇၶဝ်ႈမႃးၸမ်ႁဝ်းလႆႈ ၸိူဝ်းၼႆႉ။ ဢၼ်ၼႆႉပဵၼ်တၢင်းယုမ်ႇၽိတ်း တၢင်းႁၼ်ၽိတ်း လႄႈ ပဵၼ်တၢင်းႁဵတ်းၽိတ်း။ လွင်ႈဢၼ်ႁဝ်းတုၵ်ႉၶၸႂ် မိူၼ်ၸိူင်ႉၼင်ႇ ၽူဝ်ႁဝ်း မေးႁဝ်း ပၢႆႈပႅတ်ႈႁဝ်းၵႂႃႇသေ ႁဝ်းဢဝ်လွင်ႈပၢႆႈပႅတ်ႈႁဝ်းၵႂႃႇၶွင်ၶဝ်ၼၼ်ႉ မႃးသႂ်ႇဝႆႉၼႂ်းၸႂ်ႁဝ်းသေ ဢဝ်ပဵၼ်တၢင်းတုၵ်ႉၶၶၢၼ်ၸႂ် ဢဝ်မႃးဝူၼ်ႉၼမ် ဢဝ်မႃးဝူၼ်ႉဝႃႈ ၵဝ်ဢမ်ႇလီတီႈလႂ် ၵွပ်ႈသင်လႄႈမၼ်းပၢႆႈၵႂႃႇ၊ မၼ်းဢမ်ႇႁၵ်ႉၵဝ်လႄႈမၼ်းပၢႆႈၵႂႃႇႁိုဝ်၊ ၵဝ်ႁဵတ်းၽိတ်းႁႄမၼ်းပၢႆႈၵႂႃႇႁိုဝ်၊ ႁဝ်းၵုမ်ႇဢဝ်လွင်ႈၸိူင်ႉၼင်ႇၼၼ်သေ မႃးသႂ်ႇၼႂ်းၸႂ်သေ ဢဝ်ႁဵတ်းပဵၼ်တၢင်းတုၵ်ႉ။ ပေႃးဝႃႈလွင်ႈၼႆႉ ႁဝ်းၵႂႃႇၸူးသြႃႇ မေႃၽိတ်ႈ မေႃၽီ မေႃလူ မေႃတွၵ်ႇၶဝ် ဝႃႈၼႆၸိုင် ၶဝ်တေဝႃႈ ၵျူဝ်ႇၵိင်းဢမ်ႇလီ လူဝ်ႇလႆႈႁႅၼ်းၽိူၼ် လူဝ်ႇလႆႈတႆႈတဵၼ်းတႆႈဢၢင်း မႄးၵျူဝ်ႇမႄးၵိင်း ၸိူဝ်းၼႆႉယဝ်ႉ။ တင်းတင်းတီႈ ၵူႈၸိူဝ်ႉၵူႈလွင်ႈ မၼ်းၵေႃႈဢမ်ႇၸႂ်ႈၶွင်ႁဝ်းသေပိူင်။ ႁဝ်းၵူၺ်းမႃးယိုတ်းမၼ်ႈပၼ်ႈၵႅၼ်ႇ ၼႂ်းလွင်ႈတၢင်းၵျေႃႇတၢင်းမူၼ်ႈတၢင်းသိူဝ်း လွင်ႈတုၵ်ႉၶ လွင်ႈၶီမႆႈမွင်ၸႂ်ၸိူဝ်းၼၼ်ႉ ဝႃႈမၼ်းပဵၼ်ၶွင်ႁဝ်းၼႆသေ ႁဝ်းၸင်ႇတုၵ်ႉၶယွၼ်ႉၵွပ်ႈလွင်ႈၼၼ်ႉ။ ၵွပ်ႈပိူဝ်ႈႁၢင်ႈၽၢင်တူဝ်ၶိင်းၶွင်ႁဝ်းၵေႃႈယဝ်ႉ၊ လွင်ႈၵျေႃႇ လွင်ႈတုၵ်ႉ လွင်ႈသိူဝ်းၶွင်ႁဝ်းၵေႃႈယဝ်ႉ၊ လွင်ႈမၢတ်ႈမၢႆတွင်း ၵူႈၸိူဝ်ႉၵူႈလွင်ႈၶွင်ႁဝ်းၵေႃႈယဝ်ႉ၊ လွင်ႈဝူၼ်ႉပုင်တႅင်ႇလူင်းၵႂႃႇၽၢႆႇၼႃႈၶွင်ႁဝ်းၵေႃႈယဝ်ႉ၊ လွင်ႈႁပ်ႉႁူႉတင်းသဵင်ႈတင်းမူတ်းၶွင်ႁဝ်းၵေႃႈယဝ်ႉ၊ လွင်ႈတင်းသဵင်ႈတင်းမူတ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ၵွပ်ႈၼၼ် ႁဝ်းယႃႇပေမႃးယိုတ်းမၼ်ႈပၼ်ႈၵႅၼ်ႇ လွင်ႈႁႃႈပိူင်ၸိူဝ်းၼႆႉ။ သင်ၸိူဝ်ႉဝႃႈ ႁဝ်းမႃးယိုတ်းမၼ်ႈပၼ်ႈၵႅၼ်ႇ ၼႂ်းလွင်ႈႁႃႈပိူင်ၸိူဝ်းၼႆႉ ပေႃးၼႆၸိုင် ႁဝ်းတေမီးတၢင်းတုၵ်ႉ။ ပေႃးဝႃႈႁဝ်းဢမ်ႇပွင်ႇၸႂ်ၼႂ်းႁႃႈပိူင်ၸိူဝ်းၼႆႉ ႁဝ်းတေမီးတၢင်းတုၵ်ႉ။ ၵူၼ်းၸိူဝ်းဢၼ်ပွင်ႇၸႂ်ၼႂ်းႁႃႈပိူင်ၸိူဝ်းၼႆႉ ၶဝ်တေဢမ်ႇမီးတၢင်းတုၵ်ႉယဝ်ႉ။ ၵွပ်ႈပိူဝ်ႈၶဝ်ပွႆႇဝၢင်းပႅတ်ႈသေ ၶဝ်ဢမ်ႇယိုတ်းမၼ်ႈပၼ်ႈၵႅၼ်ႇ ၼႂ်းႁႃႈပိူင်ၸိူဝ်းၼႆႉသေ ၶဝ်ယူႇၸွမ်းလွင်ႈဢၼ်ပဵၼ်ယူႇ မီးယူႇတႄႉတႄႉၼၼ်ႉၵူၺ်း။ ၵွပ်ႈလွင်ႈၼၼ်ႉလႄႈ ၶဝ်ဢမ်ႇလႆႈၵႂႃႇယူႇၸွမ်းလွင်ႈဝၼ်းလင် ဢမ်ႇဢဝ်လွင်ႈဝၼ်းလင်မႃးထၢပ်ႇထူမ်ၶဝ် ႁႂ်ႈၸူမ်ယူႇၼႂ်းလွင်ႈဝၼ်းလင် လႄႈ ၶဝ်ဢမ်ႇဢဝ်လွင်ႈဢၼႃႇၵၢတ်ႈ ဢၼ်မႃးပႆႇထိုင်ၼၼ်ႉ မႃးသုၵ်ႉယုင်ႈၼႂ်းတူဝ်ၼႂ်းၸႂ်ၶဝ် လႄႈ ၶဝ်တေဢမ်ႇဢဝ်လွင်ႈတၢင်းသေပိူင်ပိူင် ဢၼ်ပဵၼ်လွင်ႈပိူၼ်ႈဝူၼ်ႉဢမ်ႇလီ ႁဵတ်းဢမ်ႇလီ လၢတ်ႈဢမ်ႇလီ ဢၼ်ပဵၼ်ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢၼ်ပဵၼ်ဢၵုသူဝ်ႇ တင်းသဵင်ႈတင်းလၢႆ။ ၶဝ်ႁပ်ႉႁူႉလွင်ႈသင်ၵေႃႈ ၶဝ်တေပွႆႇဝၢင်းလွင်ႈၼၼ်ႉ၊ ၶဝ်ႁူႉတီႈလႂ်ၵေႃႈ ၶဝ်တေဝၢင်းတီႈၼၼ်ႈ၊ ၶဝ်တေဢမ်ႇယိပ်းၵမ်ဝႆႉယူႇတႃႇသေႇ။ ၵွပ်ႈၼၼ်လႄႈ ၵူၼ်းႁဝ်းၶႃႈၼႆႉ သင်ၸိူဝ်ႉဝႃႈ ႁဝ်းယိပ်းၶိုၼ်ႈမႃးလႆႈ ႁဝ်းႁူႉဝႃႈမၼ်းၼၵ်း ႁဝ်းၵေႃႈမွၵ်ႇပွႆႇဝႆႉၶိုၼ်းၸိူင်ႉၼၼ် ၽူႈၵူၼ်းၸိူဝ်းၼႆႉ တေဢမ်ႇထူပ်းတၢင်းတုၵ်ႉၶ တင်းၼႂ်းပၸ်ႉၸုပၼ်ႇယၢမ်းလဵဝ်လႄႈ တင်းၼႂ်းဢၼႃႇၵၢတ်ႈ ဢၼ်မႃးပႆႇထိုင်ၸိူဝ်းၼၼ်ႉ။ သင်ၸိူဝ်ႉဝႃႈ ႁဝ်းမႃးယိုတ်းမၼ်ႈပၼ်ႈၵႅၼ်ႇ ၼႂ်းႁၢင်ႈၽၢင် ၼႂ်းလွင်ႈဝေႇတၼႃႇ ၼႂ်းသၺ်ႇၺႃႇၼ ၼႂ်းသင်ႇၶႃႇရ လႄႈ ၼႂ်းဝိၺ်ႇၺႃႇၼ ၸိူဝ်းၼႆႉသေ ဢဝ်မႃးပဵၼ်ၶွင်ၸဝ်ႈၵဝ်ႇ ပွင်ႇဝူၼ်ႉဝႃႈ ၵူႈၸိူဝ်ႉၵူႈလွင်ႈ ဢၼ်ၸဝ်ႈၵဝ်ႇလႆႈထူပ်းလႆႈၺႃး လႆႈပဵၼ်ယူႇၸိူဝ်းၼၼ်ႉ မၼ်းပဵၼ်လွင်ႈၽၢႆႇၼွၵ်ႈ လႄႈ လွင်ႈၽၢႆႇၼႂ်း ဢၼ်ၸဝ်ႈၵဝ်ႇဢမ်ႇမေႃတမ်းဝၢင်းဝႆႉၼၼ်ႉသေ မၼ်းၸင်ႇၼၵ်းတူဝ်ၼၵ်းၸႂ်ၶွင်ၸဝ်ႈၵဝ်ႇသေ ႁဵတ်းႁႂ်ႈၸဝ်ႈၵဝ်ႇမီးတၢင်းတုၵ်ႉၶ ၸိူင်ႉၼင်ႇဢၼ်ထူပ်းယူႇ ႁၼ်ယူႇ မီးယူႇ သိုဝ်ႈၼႃႈတၼ်းတႃၶွင်ၽႂ်မၼ်း။ ၵွပ်ႈၼၼ်လႄႈ သင်ၸိူဝ်ႉဝႃႈ ႁဝ်းပွင်ႇၸႂ်ၼႂ်းၶၼ်ႇထႃႇႁႃႈပႃး တင်းသဵင်ႈတင်းမူတ်းၼႆႉသေ ႁဝ်းပွႆႇဝၢင်းပႅတ်ႈ ၼႂ်းႁႃႈပိူင်ၼႆႉ ႁႂ်ႈပဵၼ်ၸွမ်းၼင်ႇသၽႃႇဝမၼ်း ဢၼ်ၵိုင်ႇလီပဵၼ်။ မၼ်းၵိုင်ႇလီပဵၼ်လွင်ႈသင်ၵေႃႈ ပွႆႇႁႂ်ႈမၼ်းပဵၼ်ၸွမ်းလွင်ႈၼၼ်ႉ။ ႁဝ်းယူႇၸွမ်းမၼ်းသေယဝ်ႉ ယႃႇပေဢဝ်မၼ်းမႃးပဵၼ်တၢင်းတုၵ်ႉၶွင်ႁဝ်း။ မိူၼ်ၸိူင်ႉၼင်ႇ မွၵ်ႇမူဝ် ဢၼ်ၵိူတ်ႇၼႂ်းၼမ်ႉ ယႂ်ႇၼႂ်းၼမ်ႉသေ ၶတ်းၸႂ်ၽုတ်းၶိုၼ်ႈပူၼ်ႉၼမ်ႉသေ မိူဝ်ႈမၼ်းၽုတ်းၶိုၼ်ႈပူၼ်ႉၼမ်ႉယဝ်ႉ ၼမ်ႉၵေႃႈဢမ်ႇယမ်မၼ်းလႆႈ။ ႁႂ်ႈပဵၼ်ၸိူင်ႉၼင်ႇၼၼ်သေၵမ်းၶႃႈ။ ၵူၼ်းႁဝ်းတင်းလၢႆ ၵိူတ်ႇမႃးယဝ်ႉ ဢမ်ႇမီးၽႂ် ဢမ်ႇမီးတၢင်းတုၵ်ႉ။ ၵူၼ်းတင်းလၢႆ ဢမ်ႇဝႃႈတေပဵၼ် ၸၼ်ႉၸဝ်ႈၸၼ်ႉၶုၼ် ပဵၼ်ၵူၼ်းမၢၵ်ႈမီး ပဵၼ်ၵူၼ်းႁၢင်ႈလီႁၢင်ႈၸႃႉ ပဵၼ်ၵူၼ်းၵွတ်ႇၽၢၼ် ၵူၼ်းတုၵ်ႉၶိတႃႉ တင်းသဵင်ႈတင်းမူတ်း တိုၼ်းမီးတၢင်းတုၵ်ႉ ပဵၼ်ၶွင်ၽႂ်မၼ်းယူႇယဝ်ႉ။ ၵွပ်ႈၼၼ်လႄႈ ႁဝ်းယႃႇပေယိုတ်းမၼ်ႈပၼ်ႈၵႅၼ်ႇ ၼႂ်းၶၼ်ႇထႃႇႁႃႈပိူင် ဢၼ်ဝႃႈၼႆႉသေၵမ်းၶႃႈ။ သင်ၸိူဝ်ႉဝႃႈ သူဢမ်ႇယိုတ်းမၼ်ႈပၼ်ႈၵႅၼ်ႇ ၼႂ်းၶၼ်ႇထႃႇႁႃႈပိူင်ၼႆႉ သူၵေႃႈတေဢမ်ႇမီးတၢင်းတုၵ်ႉယွၼ်ႉမၼ်း။ ၵွပ်ႈလွင်ႈတၢင်းတုၵ်ႉၸိူဝ်းၼႆႉသေ သူၸင်ႇႁႃတီႈပိုင်ႈၽိတ်း ႁႃပိုင်ႈဢဝ်သြႃႇမေႃၽိတ်း မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မႃးပဵၼ်တီႈပိုင်ႈၶွင်သူ။ ၼၼ်ႉဢမ်ႇၸႂ်ႈတီႈပိုင်ႈ ဢၼ်တေႁဵတ်းႁႂ်ႈသူပူၼ်ႉလွတ်ႈတၢင်းတုၵ်ႉလႆႈ။ ၽြႃးပဵၼ်ၸဝ်ႈလၢတ်ႈဝႃႈ ၽူႈႁႃတီႈပိုင်ႈၸိူင်ႉၼႆၼႆႉ တိုၼ်းတေဢမ်ႇမီးဝၼ်းလုတ်ႈပူၼ်ႉတၢင်းတုၵ်ႉၵႂႃႇလႆႈ။ ၽူႈလႂ်မီးၽြႃး တြႃး သင်ႇၶႃႇ ပဵၼ်တီႈပိုင်ႈ ၽူႈၼၼ်ႉလႄႈ တေႁဵတ်းႁႂ်ႈသုတ်းသဵင်ႈတၢင်းတုၵ်ႉလႆႈ ၼင်ႇၼႆ။ မႂ်ႇသုင်တင်းသဵင်ႈၶႃႈ။